ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶႃႈၶႃႈ ၶႆႇသႅင်လၢႆးၶမ်း ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၵူၼ်းၼုမ်ႇႁဝ်းၶႃႈ လႆႈမႃးထူပ်းၵၼ်သေ တေၵႂႃႇလဵပ်ႈႁဵၼ်း ၼႆၶႃႈဢေႃႈ။ ဢေႃႈၶႃႈ ၼႆၶႃႈ ၼႂ်းၸုမ်းၵူၼ်းၼုမ်ႇႁဝ်း ၼႆၶႃႈ ၼႆၶႃႈ မႃးယဝ်ႉ ၼႆၶႃႈၼေႃႈ။ ၼႆၶႃႈ မုၵ်ႉၸုမ်းႁဝ်း လၢႆလၢႆတီႈ မုၵ်ႉၸုမ်းၵူၼ်းၼုမ်ႇႁဝ်းၼႆႉ မီးလၢႆလၢႆဝၢၼ်ႈ မႃးႁူမ်ႈၵၼ်ႁေ ၼႆၶႃႈ တေၵႂႃႇလဵပ်ႈႁဵၼ်းၸွမ်းၵၼ် ၼႆၶႃႈၼေႃႈ တီႈလွႆမူၺ် လႄႈ ႁူင်းႁဵၼ်းဝၢၼ်ႈငႅၼ်း ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ဢေႃႈၶႃႈ ၸဝ်ႈၶူးၶႃႈ မိူဝ်ႈၼႆႉ ပဵၼ်ႁိုဝ်ၽွင်ႈၶႃႈ ဢၼ်တေလႆႈၵႂႃႇလဵပ်ႈႁဵၼ်းၸွမ်းႁဝ်းၶႃႈ မုၵ်ႉၸုမ်းၵူၼ်းၼုမ်ႇတႆးၶႃႈ မိူဝ်ႈၼႆႉၶႃႈ။ ၶႃႈ ယိၼ်းၸူမ်းၸွမ်းတႄႉယူႇၶႃႈ တေလႆႈမိူဝ်းၼႄၵမ်းၼႆႉ ပဵၼ်ၵမ်းထူၼ်ႈႁႅင်းၶႃႈ တေလႆႈမိူဝ်းၸွမ်းၵူၼ်းၼုမ်ႇၶႃႈ။ ဢေႃႈ သိူဝ်းၸႂ်ၶႃႈၼေႃႈ ၸွင်ႇလႆႈယၢမ်ႈႁွတ်ႈလႆႈပေႃးၶႃႈ လွႆမူၺ်ၶႃႈ။ ဢေႃႈ ပႆၶႃႈ။ ဢေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်ၶိုၵ်ႉၶႅမ်ႉတႄႉတႄႉ ၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ ဢၼ်တီႈႁဝ်းတေလႆႈဢွၼ် မုၵ်ႉၸုမ်းႁဝ်းၶႃႈ လႄႈ တင်းၸဝ်ႈၶူးၶဝ်ႁေၼႆႉ တေဢွၼ်ၵၼ်မိူဝ်းလဵပ်ႈႁဵၼ်း ဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၼႆႉ ႁဝ်းမႃးႁွတ်ႈတီႈ တၢင်းၽႄလွႆမူၺ်ဢႃႉ သမ်ႉတေၶဝ်ႈတီႈလွႆမူၺ်ဢႃႉ ၼႆၶႃႈၼေႃႈ။ ႁဝ်းၶႃႈၶႂ်ႈႁူႉၶႃႈၼေႃႈ ၼႂ်းၵၢင်ၸႂ်ဢွၼ်ႇၼွင်ႉၼွင်ႉၶဝ် ဢၼ်လႆႈမႃးႁူမ်ႈၸွမ်းႁဝ်းၶႃႈ မိူဝ်ႈၼႆႉၼႆႉ တေပဵၼ်ၸိူင်ႉႁိုဝ် ၼႆၶႃႈၼေႃႈ တေပဵၼ်ၸိူင်ႉႁိုဝ်ဝႆႉ ၼႆၶႃႈ။ ႁဝ်းတေၵႂႃႇထၢမ်ၶဝ်တူၺ်းၶႃႈၼႃႈ။ ဢေႃႈၶႃႈ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ မႃးလိုဝ်ႈႁိူဝ်းဝႆႉ တီႈႁိမ်းတၢင်းၽႄလွႆမူၺ်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉၵူၼ်းၵၼ် ၵူၼ်းႁဝ်းၵေႃႈ ပႆႇမႃးၸေးၸုင်ႇၶႃႈၼေႃႈ။ မိူဝ်ႈပႆႇမႃးၸေးၸုင်ႇၼႆႉ ႁဝ်းၶႂ်ႈထၢမ်ဢိတ်းၼိုင်ႈၶႃႈၼႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ တေၶဝ်ႈတၢင်းတီႈလွႆမူၺ်ဢေႃႈ ၼႆၶႃႈၼေႃႈ။ ၼႂ်းၸႂ်ပဵၼ်ၸိူင်ႉႁိုဝ်ဝႆႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ တေၶဝ်ႈလွႆမူၺ်ဢေႃႈၼႆႉ။ ၸႂ်တိုၼ်ႇတဵၼ်ႈဝႆႉဢေႃႈ။ ဢေႃႈ ၵူၼ်းၼမ်ၸိူင်ႉၼႆ ယႃႇမႃး ၵူၼ်းၼမ်ၸိူင်ႉၼႆ ႁဵတ်းပွၵ်ႈၶႃႈၼေႃႈ။ ဢေႃႈ ၵွပ်ႈၼၼ်လႄႈ ပဵၼ်ဢၼ်ယိၼ်းၸူမ်းႁေ ၵွပ်ႈၼၼ်ႁေ မေႃလႃႈလႃႈၶႃႈ။ ထိုင်ယဝ်ႉၶႃႈ။ ၼႆႉၵေႃႈပဵၼ်ႁိူၼ်းပၢၵ်ႇပီၼႆၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းလုၵ်ႉတီႈတၢင်းၽႄၼၼ်ႉၼႆ ၶဝ်ႈမႃးၼႆႉ မွၵ်ႈ 15 ၼႃးထီး ၸိူင်ႉၼႆၶႃႈၼေႃႈ။ ႁဝ်းလႆႈမႃးႁွတ်ႈထိုင်တီႈၼႆႈၼႆၶႃႈ။ ၼႆႉၵေႃႈ ၼမ်တႄႉၼႆၶႃႈ ၼႂ်းမုၵ်ႉၸုမ်းႁဝ်းၶႃႈ မုၵ်ႉၸုမ်းၵူၼ်းၼုမ်ႇႁဝ်းၶႃႈၼႆႉၼေႃႈ။ ယဝ်ႉၵေႃႈ ၼႂ်းႁိူၼ်းပၢၵ်ႇပီၼႆႉ ၼႆႉၵေႃႈ မႃးၶႃႈလႆႈယၢမ်ႈဢၢၼ်ႇပိုၼ်းမႃးၶႃႈၼေႃႈ မီးယူႇၼႂ်းၶိမ်းယွင်ႇဢုင်းၼႆၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႈလိုမ်းၽွင်ႈၶႃႈ ၶႃႈလိုမ်းၽွင်ႈ ဢမ်ႇပေႃးတွင်းလႆႈၼမ်ၶႃႈၼေႃႈ။ ယဝ်ႉၵေႃႈ ႁိူၼ်းပဵၼ်ဢၼ်ဢင်းၵိတ်ႉၶဝ် လႆႈမႃးဢုပ်ႉမိူင်းႁဝ်းၶႃႈ ပွၵ်ႈၼၼ်ႉၼႆႉ လႆႈမႃးထၢင်ႇသဝ်း လႆႈမႃးသၢင်ႈႁိူၼ်းဝႆႉ ၼႆႉပဵၼ်ၽၢင်ႁၢင်ႈႁိူၼ်းဢင်းၵိတ်ႉၶဝ်ၼႆၶႃႈၼေႃႈ။ လႆႈယူႇဝႆႉတီႈၼႆႈၼႆၶႃႈ။ မိူဝ်ႈၼၼ်ႉၼႆႉ ၶဝ်လႆႈမႃးတိုၵ်းၵၼ်ၼႆႉ ပေႃးဝႃႈလႆႈတီႈၼႆႈၼႆၵေႃႈ လႆႈဝႃႈလႆႈတင်းမိူင်းၼႂ်းၵဵင်းတုင်ၼႆၶႃႈၼေႃႈ။ ၼႆၶႃႈ ပဵၼ်ဝႆႉၸိူင်ႉၼၼ်ၼႆၶႃႈ။ တူၺ်းၶႃႈ မိူဝ်ႈၼႆႉၼႃႇ မိူဝ်ႈၼႆႉၼႆႉ လူ ဢမ်ႇလႆႈႁၼ်မွၵ်ႇၵွၼ်ႇမႃးၼႆႉ ႁိုင်တႄႉႁိုင်ဝႃႈလဵဝ်ၼႃႇ။ ယဝ်ႉလႆႈမႃးႁၼ်ဢၼ်ၼႆႉ မိူၼ်ၸိူင်ႉဝႃႈ ၸဝ်ႈၶူးထမ်ႇမသႃႇမိဝႃႈ ပေႃးဝႃႈႁဝ်းၶႂ်ႈလႆႈႁၼ်ယူႇတႃႇသေႇၼႆ မိူၼ်ၸိူင်ႉမွၵ်ႇတႆးႁဝ်းၼႆႉ ႁႂ်ႈၽုၵ်ႇဝႆႉၼႆ ႁႂ်ႈၽုၵ်ႇဝႆႉတီႈႁိမ်းၸမ်မိူင်းႁဝ်း ၼႂ်းမိူင်းႁဝ်းၼႆၼႃႇၼေႃႈ။ ဢေႃႈၶႃႈ မိူဝ်ႈၵႆႈၼႆႉၵေႃႈ ၸဝ်ႈတႃႇၼႁဝ်းဝႃႈ မီးထႅင်ႈလၢႆလၢႆတီႈ ဢၼ်ႁဝ်းလူဝ်ႇလႆႈၵႂႃႇၼႆၶႃႈၼေႃႈ။ ၵွပ်ႈၼႆလႄႈ ႁဝ်းၵႂႃႇၵၼ်ၶႃႈၼေႃႈ။ မႃးဢဝ်ၼေႃႈ ႁဝ်းၵႂႃႇၵၼ်ထႅင်ႈၶႃႈ။ ၼႆႉမၼ်းပဵၼ်ဢွင်ႈတီႈၵတ်းၼႆလႄႈ မွၵ်ႇၵွၼ်ႇၵေႃႈ တေဢွၵ်ႇၼမ်တႄႉတႄႉၼႆၶႃႈၼေႃႈ။ မွၵ်ႇဢၼ်ၼႆႉ မွၵ်ႇၵွၼ်ႇၼႆႉၵေႃႈ မၼ်းပဵၼ်မွၵ်ႇၵွၼ်ႇဢၼ်ၵိုၵ်းမိူင်းတႆးႁဝ်းၶႃႈၼေႃႈ၊ ပဵၼ်မွၵ်ႇၵိုၵ်းမိူင်းတႆးႁဝ်းၼႆလႄႈ သင်ဝႃႈႁဝ်းၶႂ်ႈႁႂ်ႈလႆႈႁၼ်ၸိူင်ႉၼႆတႃႇသေႇၼႆ ႁဝ်းလူဝ်ႇလႆႈမေႃလုမ်းလႃးမၼ်းၶႅမ်ႉၶႅမ်ႉၶႃႈၼေႃႈ။ ယဝ်ႉၵေႃႈ တီႈလႂ် ဝၢၼ်ႈလႂ် ဝဵင်းလႂ် ပႆႇမီးၼႆၸိုင် လူဝ်ႇလႆႈႁၢင်ႈႁႅၼ်းၽုၵ်ႇဝႆႉမိူဝ်ႈလဵဝ်ၶႃႈ။ ၼင်ႇႁိုဝ်လုၵ်ႈဢွၼ်ႇႁဝ်းၶႃႈ ၼေႃႇတႅၼ်းၶိူဝ်းႁဝ်းၶႃႈ ပေႃးလႆႈမီးတီႈဢႅဝ်ႇလႄႇလႄႈ တီႈလႆႈႁၼ်မွၵ်ႇဢၼ်ၵိုၵ်းမိူင်းႁဝ်းၼႆႉ ပဵၼ်ဢီႈသင်ၼႆ ႁႂ်ႈၶဝ်ပေႃးလႆႈႁၼ်ၼႆ ႁဝ်းလူဝ်ႇလႆႈႁၢင်ႈႁႅၼ်းၽုၵ်ႇဝႆႉပၼ်ၶဝ်ၶႃႈၼႃႈ။ တီႈလႂ်ၵေႃႈ ၶတ်းၸႂ်ႁႂ်ႈၵေႃႈ ၽုၵ်ႇဝႆႉပၼ်ၶႃႈလႄႈၼေႃႈ။ ၵူၼ်းႁဝ်းၼႆႉ ၵိၼ်ၶဝ်ႈၵေႃႈလီပႃး ၵိၼ်ၶဝ်ႈပႃးႁဵတ်းၼႆၶႃႈၼႆႉၼႃႇ။ ၵုမ်ႇၸီႇ ၸွမ်းၵူဝ်ၶဝ်ႈယၢမ်းမၼ်းပေႃးၼႃႇၶႃႈ။ ဢေႃႈၶႃႈ ဢလူဝ်း ႁၢင်ႈလီတႄႉတႄႉဢေႃႈၶႃႈ။ ယွၼ်ႉပိူဝ်ႈသင်ၼႆ မၼ်းၵတ်းယဵၼ်သိူဝ်းသႃႇၸႂ်တႄႉတႄႉၼေႃႈ ႁူၵ်ႉႁၢမ်းၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တႃႇဢၼ်ႁဝ်းလႆႈမႃးလႆႈလႄႇလႄႈ လႆႈႁဵၼ်းႁူႉသိင်ႇမႂ်ႇမႂ်ႇ ဝၼ်းမိူဝ်ႈၼႆႉၼႆၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ၵေႃႈလႆႈၸႂ်ႉငိုၼ်းတွင်းတႄႉတႄႉဝႃႈဝႃႈၶႃႈၼေႃႈ။ ၼႆၵေႃႈ ႁဝ်းၶႃႈတေၵႂႃႇထၢမ်တူၺ်းၸဝ်ႈတႃႇၼမၼ်းၶႃႈၼေႃႈ ဝႃႈႁၼ်ထိုင်ၸိူင်ႉႁိုဝ်လႄႈ ႁဵတ်းႁႂ်ႈႁဝ်းလႆႈမုၵ်ႉၸုမ်းၵူၼ်းၼုမ်ႇႁဝ်းၶႃႈ လႆႈမႃးဢႅဝ်ႇလႄႇၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈတေတွင်ႈထၢမ်တူၺ်းၶႃႈၼႃႈ။ မႃးၶႃႈ တေၵႂႃႇၵပ်းသိုပ်ႇပၼ်ၼႄပီႈၼွင်ႉၶဝ်ၼႆႉ လႆႈႁႂ်ႈလႆႈႁူႉၸၵ်းၸိုဝ်ႈၸဝ်ႈတႃႇၼ ဢၼ်လႆႈႁႂ်ႈမုၵ်ႉၸုမ်းၵူၼ်းၼုမ်ႇႁဝ်းၶႃႈ လႆႈမႃးလႄႇဢႅဝ်ႇလႄႇႁႄႁဵၼ်းႁူႉဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈ ၼႆႉၵေႃႈ မႂ်ႇသုင်ၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပီႈၸၢႆးမွင်ႇႁဝ်းၶႃႈ ၼႂ်းဝဵင်းမိူင်းၵိုင်ၼႆၶႃႈဢေႃႈ ဢၼ်လႆႈမႃးပဵၼ်ၸဝ်ႈတႃႇၼ ပုၼ်ႈတႃႇမုၵ်ႉၸုမ်းၵူၼ်းၼုမ်ႇတႆးႁဝ်း လႆႈမႃးလႄႇဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ပီႈၸၢႆးမွင်ႇႁဝ်းၶႃႈသမ်ႉၼႆ ႁၼ်ထိုင်ၸိူင်ႉႁိုဝ်လႄႈၼႆ ယဝ်ႉၵေႃႈလႆႈမႃးၸွႆႈထႅမ်မုၵ်ႉၸုမ်းၵူၼ်းၼုမ်ႇၼႆ ႁႂ်ႈလႆႈမႃးဢႅဝ်ႇလႄႇၸိူင်ႉၼႆၼႆၶႃႈဢေႃႈ။ ပီႈၼွင်ႉတႆးႁဝ်း ႁႂ်ႈၶိုၼ်ႈသၢင်ႈၶိုၼ်ႈယႂ်ႇမႂ်ႇသုင်ၼေႃႈ ပၼ်တၢင်းႁူႉႁၼ်ထႅင်ႈ ၼႂ်းမိူဝ်ႈၸုမ်းၼုမ်ႇတႆးႁဝ်း တၢင်းဢဵၼ်းမၢႆႁဝ်း မိူၼ်ၸိူင်ႉၼႆၼႆၵေႃႈ ႁဝ်းၵေႃႈမီးၼမ်ႉၸႂ်ဢီးဢွတ်းဢွတ်း မႃးၸွႆႈပီႈၼွင်ႉတႆးႁဝ်း။ ၼႂ်းမိူဝ်ႈပီႈၼွင်ႉတႆးႁဝ်း ပိူဝ်ႈႁၵ်ႉၵၼ်တႄႉ ႁဝ်းမႃးၸွႆႈၵၼ်ၶႃႈၼႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၸဝ်ႈတႃႇၼႁဝ်းၶႃႈ ပီႈၸၢႆးမွင်ႇတႄႉတႄႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပီႈၼွင်ႉၶဝ် လႆႈႁူႉၸၵ်းၵႂႃႇယဝ်ႉၼႆၶႃႈၼေႃႈ ဢၼ်ၸဝ်ႈတႃႇၼ ဢၼ်လႆႈႁႂ်ႈၸုမ်းၵူၼ်းၼုမ်ႇႁဝ်း လႆႈမႃးလႄႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ တူၼ်ႈမႆႉဢၼ်ၼႆႉ ႁိုင်ပဵၼ်လၢႆပၢၵ်ႇပီၶႃႈဢေႃႈ။ တႄႇဝႃႈ ၶႂ်ႈမႃးလိၼ်မိူဝ်ႈလႂ် လႆႈယူႇၶႃႈ။ ၶႃႈ မိူဝ်ႈလဵဝ်ၼႆႉၵေႃႈၼေႃႈ မႃးထိုင်ယဝ်ႉၶႃႈ မႃးထိုင်တီႈၼမ်ႉတူၵ်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ယိူင်းမၢႆႁဝ်းၵမ်းလိုၼ်းသုတ်းၼႆၶႃႈၼေႃႈ ဢၼ်တေမႃးထိုင်ၼမ်ႉတူၵ်းၼႆၶႃႈၼေႃႈ။ မိူဝ်ႈၼႆႉႁဝ်းယိူင်းဢၢၼ်းမႃးမီးႁႃႈၶေႃႈၶႃႈ တီႈလွႆမူၺ် ႁူင်းႁဵၼ်းၸိူဝ်ႉၸၢတ်ႈ ယဝ်ႉၵေႃႈၼွင်တုင် ယဝ်ႉၵေႃႈၼမ်ႉတူၼ်ႈမႆႉယႂ်ႇ ယဝ်ႉၵေႃႈဝၢၼ်ႈငႅၼ်း ဢူဝ်ႈ မီးတီႈတၢင်းဝူၼ်ႉမီးၵႂႃႇႁႃႈၼူၵ်ႉဢၼ်ၼေႃႈၶႃႈၼေႃႈ။ ယဝ်ႉၵေႃႈ ၼႆႉၵေႃႈပဵၼ်ၵမ်းလိုၼ်းၶွင်ႁဝ်းယဝ်ႉၼႆၶႃႈၼေႃႈ ပဵၼ်တီႈၵျေႃႇၼႆၶႃႈ ၵမ်းလိုၼ်းသုတ်းၶွင်ႁဝ်းၼႆၶႃႈၼေႃႈ ပဵၼ်ၵႂႃႇႁူၵ်းဢၼ်ၼေႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တီႈၼမ်ႉတူၵ်းၼႆၶႃႈၼေႃႈ။ ႁဝ်းမႃးလႆႈ ႁဝ်းၶႃႈၵႂႃႇၸေႃႇၸွမ်းၵၼ်ၶႃႈ။ ၼၢဝ်ၶႃႈ။ ႁႄႇလူဝ်ႇ ႁိုဝ် တီႈႁိုဝ်ဝႃႈၶႃႈ ၼႆႉၵေႃႈပဵၼ်တီႈၵမ်းလိုၼ်းသုတ်းႁဝ်းယဝ်ႉၼႆၶႃႈၼေႃႈ။ တေပၼ်ပေႇဢူၵ်းပေႇၸႂ်ၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းလႄႇမႃးၼႆႉ သီႇတီႈယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ တေပဵၼ်တီႈၼမ်ႉတူၵ်း ပဵၼ်တီႈၵမ်းလိုၼ်းၼႆၶႃႈ။ ယဝ်ႉၵေႃႈ တေၵျေႃႇၵၼ်ၼမ်ၼမ်သေ တေၵွၼ်ႇပွၵ်ႈမိူဝ်းၶိုၼ်းတီႈတႃႈၶီႈလဵၵ်းၼႆၶႃႈဢေႃႈ။ မႃးၶႃႈ ဢွၼ်ၵၼ်ၵႂႃႇၸေႃႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ မိူဝ်ႈလဵဝ်ၼႆႉ ႁိူဝ်းၼႆႉ ဝႆႉၵမ်းၵွၼ်ႇၶႃႈၼေႃႈ။ တေၵႂႃႇၵျေႃႇၵၼ်ၶႃႈ။ ပၢႆႉပၢႆး။ တီႈၼႆႈၼႆႉၵေႃႈ ပဵၼ်တီႈၼမ်ႉတူၵ်း ႁဵတ်းႁႂ်ႈပဵၼ်တီႈလိုဝ်ႈႁိူဝ်ႉလိုဝ်ႈၸႂ် ၶႅမ်ႉလႅပ်ႈတႄႉတႄႉၶႃႈ။ ၵူၺ်းၼင်ႇၼႆၵေႃႈ မီးသဵင်ၼမ်ႉဢွၼ်ႇႁေ တၢင်းလႂ်ၵေႃႈ မီးသူၼ်မွၵ်ႇဢွၼ်ႇႁေၼႆ ပဵၼ်ဢၼ်တီႈသႃႇယႃႇၵတ်းယဵၼ်ၸိူဝ်ႉသိူဝ်းၸႂ်တႄႉတႄႉၼႆၶႃႈၼေႃႈ။ ၵွပ်ႈၼႆလႄႈ မၼ်းလႅပ်ႈၵၼ်တီႈဢၼ်တီႈလိုဝ်ႈႁိူဝ်ႉၸႂ်တႄႉတႄႉၼႆၶႃႈဢေႃႈ။